တႄႉ ၵိုင်ႇပေႃးဢွင်ႇသေၸၼ်ႉၶူး ႁူႉၸႅင်ႈလွင်ႈလေႃးၵလေႃးၵီႇသွင်သဵၼ်ႈတၢင်းပၢႆ။ ၵႆႉလႄႈၸမ် သမ်ႉၶီလႄႈသိူဝ်း တႄႉမီးတႄႉလိူၵ်ႈယွႆႈ လႆႈပႆဝၢင်း လႆႈပႆဝၢင်း။ ၸင်ႇဝႃႈ တွၼ်ႈတႃႇသြႃႇၸဝ်ႈတႄႉ မိူဝ်ႈလိူၵ်ႈယွႆႈ တႆႈပႆၽႂ်ၸွမ်းတၢင်း။ ၵၢင်လွတ်ႈၽေးၵေႃႈၼေႃႈ ဢၢႆႈဢၼ်တလႄႇ ၵတ်းတိုၼ်းဢေႇသႂ် ၵတ်းတိုၼ်းဢေႇသႂ် တႄႉယဝ်ႉ တႄႉယဝ်ႉၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈဝႄႈသေ လေႃးၵလေႃးၵီႇ ဢိင်မီးပိုင်ႈပုင် လေႃးၵုင်ႇၸွမ်း ၼင်ႇၵႂၢမ်းၸဝ်ႈငဝ်းသႂ်။ ၸႂ်လႄႈတူဝ်မူၼ်ႈသိူဝ်း မိူဝ်ႈလႂ်ၵေႃႈတိုၼ်ႇ ဢမ်ႇၶီႈၼုင်ႈ ၼႂ်းၶီႈၼုင်ႈ။ ၼႆႉၵေႃႈပဵၼ်လူၺ်ႈထမ်ႇမႁုင်ႇ မုၼ်ၵုင်ႇတြႃး ပႂ်ႉပႃးယူႇတႃႇသေႇ ဢဝ်ၸႂ်တိုဝ်ႉသုင်။ ၽုင်ၽိင်ႇလေႃးၵေႃးၵလေႃးၵီႇ မီးဝႆႉႁဵတ်းလွင်ႈလီၵေႃႈမၼ်းလီ ႁဵတ်းလွင်ႈလီၵေႃႈမၼ်းလီ တႄႉယဝ်ႉ တႄႉယဝ်ႉၼႄႇ။ သြႃႇၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈ ၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႉပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃးၵေႃႈ သမ်ႉပေႃးဢမ်ႇမီးတီႈတေဝႆႈ ၼႂ်းတေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ်ႇ ယိၼ်းမႃးယိၼ်းၶီ တႄႉဢေႃႈ တႄႉဢေႃႈၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်းလီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၢၼ်လုမ်း ၼႂ်းၵၢၼ်လုမ်း။ ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇ ထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ်း ယႃႇဢၼ်လႄႈသင်ႇၶႃႇ တႄႇၵႂႃႇမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်းၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ ၽွင်းမိူဝ်ႈၶဝ်တပွင်လႃႉယႃႉသေ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢဵၵ်ႇၵမႁႃႇၵၼ်ႇထႃႇ ဢဵၵ်ႇၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၽွင်ႈ ၶမ်ဢဝ်မႃး ဢဝ်မႃး ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်ဢဝ်ၸုမ်ႇထုၵ်ႇၶႃႈ ပႃးထႅင်ႈတၢင်း ပွႆးတူႇၸုမ်ႇၵူႈ တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ် ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပွႆးထူ ၸုမ်ႇၶူး တီႈၵႃႈလီ လီယွင်ႈယေႃး သမ်ႉပေႃးၵႂၢင်ႈ လီယွင်ႈယေႃး သမ်ႉပေႃးၵႂၢင်ႈ တႄႉၼႃႇ။ တၼ်းၵႂၢမ်းၸပ်းလမ်း ၶႂ်ႈၶိုၼ်းသိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်း ၸဝ်ႈၶဝ်ၼိုင်ႈမွင်း သဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် လဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇၵိုတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ။ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶႃႈယွၼ်း။ ႁဵတ်းၼႃႈႁႂ်ႈလွတ်ႈသမ်ႇၶၼ်ႇ ၸၢႆႇၵၢၼ်ႁႂ်ႈတူၺ်းငိုၼ်း ပေႃးၶႂ်ႈႁူႉသိုၵ်းပိုၼ်း ႁႂ်ႈႁဵၼ်းယႃႈၸဝၢင်း ၵႃႈၸႂ်ထၢင်ႇ ယႃႇၼပ်ႉတေႃႇလၢတ်ႈၸွတ်ႇလၢတ်ႈၸီႈ ႁၵ်ႉလုၵ်ႈႁၵ်ႉမေး ယႃႇပေႁၵ်ႉပႃႈၼႃႈ ၵႂႃႇၼႃႈႁႂ်ႈလဵဝ်လင် ၶူဝ်သင်တူၵ်းၶိုၼ်ႈလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၸွႆႈၵၼ်သိုပ်ႇသၢၼ် တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ယွၼ်းဢဝ်ၸၢတ်ႈသႅင်တႆးႁဝ်းၶႃႈ လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ မႃးပျႃးၼႄပၼ်ၵၼ်လႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈ လွင်ႈႁေႃႈ လွင်ႈႁႆႈ လွင်ႈတိုင် လွင်ႈၵျွၵ်း လွင်ႈၵႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သဵင်ၵွင်မိူင်းဝဵင်း ပွႆးသဵင်သၢတ်ႇတႆး မိူင်းတႆးသၢၼ်။ မျႃးမူႇသူႇၶႅၵ်ႇၶွၼ်ႇ သၢမ်တွၼ်ႈပွႆးပၢင်။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇဢေႃႈ။ ၶႃႈႁဝ်းယွၼ်းၽိတ်ႈပၢင်းဢဝ် တေၸႃႇဢႃႇယုင်ႇ ၶုင်မုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈၽုင်ႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႇ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလႆႈမျႃႉလႆႈထွင်ႇ မျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ မွင်းၸဝ်ႈမွင်းပႃႈ မွင်းၵေႃႉမွင်းၵူၼ်းၵေႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး ဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ ပုၵ်ႈၸေႃႇၵူဝ်းၵႂၢႆးတႆႈ တႃႇဝုၼ်ႇပုၼ်ႈၽွၼ်း တႃႇတီႈတေယူႇလီမၢၵ်ႈမီးၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ လူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၼင်ႇႁိုဝ်လီတေလီသီဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆးတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၵေႃႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိူဝ်ႈၼႆႉ ၵူဝ်းၵႂၢႆးတႆႈလႆႈ လႅမ်ၸေးၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ၸေးလိူင် ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပုၵ်ႈၸေႃႇၵူဝ်းၵႂၢႆး ၽႆးၸပ်းတဵၼ်းတႆႈ လႆႈလီၼႃႇၼေႃႈ။ သူးတွင်းထိုင်လႆႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၶႃႈ။ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်း ၽူႈယႂ်ႇၵူၼ်းလူင် သြႃႇသမႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com လႄႈ တၢင်းလႅင်းယူႇထုပ်ႉၵေႃႈ ထွမ်ႇငိၼ်းၸွမ်းၵၼ်လႆႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈလႆႈ တၢင်းယူႇထုပ်ႉ ၸိုဝ်ႈလႅင်းဝႃႈ ပၢၼ်ၵဝ်ႇ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်သေလႄႈ ႁႂ်ႈႁဝ်းၶႃႈ ၸွႆႈၵၼ်ပိုၼ်ၽႄႈ ပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၵႂၢမ်းပူႇဢွၼ်ႇပၢၼ်ၼၢႆးႁဝ်းၶႃႈ ၸဝ်ႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉဝႆႉ တႅမ်ႈဝႆႉ ပဵၼ်ၵႂၢမ်းလီၵႂၢမ်းၵျႃႉ ပဵၼ်ၶေႃႈဢေႃးဝႃႇတဝႃႈ ၶဵတ်ႇၶႃလၢႆး ဢမ်ႇလီယိူင်ႈသၢင်ႇသီႈၶႃႈ၊ ၵူၼ်းမီးၼီႈၸၢင်ႈငဝ်ၶႃႈ၊ ၵူၼ်းမီးႁဝ်ၵႆႉတိူဝ်ႉၼေႃႈ၊ ၾႆးမႆႈထိူၼ်ႇၸၢင်ႈလၢမ်း၊ ၵႂၢမ်းလႆႈဝႃႈ ၽႃႉလႆႈမၵ်း ပေႃးမၢၵ်ႇႁိၼ်ႁၵ်း ဢမ်ႇၵပ်းလႆႈယဝ်ႉ ၼၼ်ႉၼႃႇ ပဵၼ်ၵႂၢမ်းပူႇဢွၼ်ႇပၢၼ်ၼၢႆး တႅမ်ႈဝႆႉ ၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် တႃႇႁဝ်းလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး ၸွႆႈၵၼ်လၢတ်ႈၵႂၢမ်းတႆး ၸွႆႈၵၼ်ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈဢဝ်ၸၢတ်ႈသႅင်တႆးႁဝ်းၶႃႈ ၵူႈမုၵ်ႉၸုမ်းၶႃႈ တီႈလႆႈယိပ်းယိုၼ်ႈသူင်ႇမႃးပၼ် တၢင်းၼႃႈၾဵတ်ႉပုၵ်ႉၶွင် တႆးထႆး 198 ပီႈၼွင်ႉႁဝ်းၶႃႈၼေႃႈ။ မုၵ်ႉၸုမ်းမုၵ်ႉၵေႃလႂ် ၸၢတ်ႈသႅင်တႆးၸုမ်းလႂ် တီႈပိူၼ်ႈလႆႈပဵၼ်တႆးၵေႃႉတႆးသေႇ ပိူၼ်ႈၵေႃႈဢဝ်သိုပ်ႇယိုၼ်ႈသူင်ႇပၼ်တၢင်း လႅင်းၶွင်ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမႅတ်ႉသဵတ်ႉၸႃႇ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ပေႃႈလုၵ်ႈဢွၼ်ႇ ဢဝ်မႃးသူင်ႇပၼ်ယဝ်ႉၵေႃႈ တေလႆႈပိုတ်ႇၽုၺ်ႇပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်း ပီႈၼွင်ႉတႆးႁဝ်း ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ တီႈမီးတၢင်းမိူၵ်ႈတၢင်းလိူင်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လႆႈထွမ်ႇငိၼ်းၸွမ်းၵၼ် ၸိူဝ်းၸႃႉ ၽူႈတႅမ်ႈၵႂၢမ်း ၽူႈႁွင်ႉၵႂၢမ်း ၽူႈမေႃႁႆႈမေႃတိုင်ႈ ၵၢပ်ႈပၢၼ်မႂ်ႇၵေႃႈ လဵတ်းတိင်ႇပႂ်ႉၵၼ်ယူႇယဝ်ႉဢႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ထွမ်ႇငိၼ်း တေပိုတ်ႇၽုၺ်ႇပၼ် ၼႂ်းဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇၼေႃႈ၊ ဝၼ်းၸၼ် တေႃႇထိုင်ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ဝၼ်းၸၼေႇ ဝၼ်းသဝ်ၵေႃႈ ထွမ်ႇၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် ၵပ်ႉပျႃႇဝေႃးႁႃရ ၵႂၢမ်းဝွၵ်းၵႂၢမ်းဝၢၵ်ႇတေႃႇၵၼ်သေလႄႈ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လွင်ႈၸၢတ်ႈသႅင်တႆးႁဝ်း ၼင်ႇႁိုဝ် တီႈမီးတၢင်းဢယေးယႂ်ႇ ၶွင်လီၶွင်မျၢတ်ႈၶိူဝ်းတႆး တေလႆႈဢဝ်မႃးပျႃးၼႄပၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ႁႂ်ႈမၼ်းၸေႈ ႁႂ်ႈမၼ်းၸုင်ႇ ၵူႈသမ်ႇၵူႈလွင်ႈ ႁဝ်းၶႃႈၵေႃႈ ၶတ်းၸႂ်ၵျူဝ်းၸႃး ပိုၼ်ၽႄႈသူင်ႇၵၢပ်ႈဢၢပ်ႈပၼ် ထိုင်ႁိူၼ်းထိုင်ယေး။ ထိုင်ၼႂ်းလူတ်ႉလႃးၵႃးၶီႇ ၵူႈတီႈၵူႈတၢင်း ထွမ်ႇယိၼ်းၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ဢေႃႈ ဝၼ်းတိတ်ႉတီႈ 24 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ 10 ၶမ်ႈ ၶိုၼ်ႈ 10 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်း ပုၵ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုၵ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဝၼ်းပုတ်ႉလႄႈသုၵ်း။ ပေႃးယဝ်ႉၵေႃႈ ဝၼ်းသုၵ်းလႄႈ ဝၼ်းပုၵ်ႉတႁူး ပဵၼ်ၼင်ႇၼႆၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ။ ၵူၺ်းၼႃႇ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မိူၼ်ၼင်ႇလိူၼ် 10 တေၵႂႃႇမူၼ်း ၼႂ်းဝူင်ႈတၢင်းၼႃႈၼႆႉယဝ်ႉၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပႅၵ်ႉသမ်ႇမႃႇ သိုဝ်ႈတၢင်းဝၼ်းပႅတ်ႈ ဢႃႇၼႃႇလိူၼ်မူၼ်း ပုတ်ႉထၵေႃးတမ ၽြႃး ဝၼ်းလီဝၼ်းထုၼ်း တၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇ ႁိူဝ်ႈႁိူင်းပိူင်းသႂ်ၼႆလႄႈ ပေႉဝၼ်းပႅတ်ႈၶႃႈ သွၵ်ႉၵျႃႇ ဝၼ်းသုၵ်း တီႈ 29 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပွႆးသွမ်ႈတေႃႇလၢဝ်ဝီႇတိင်ႇ လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်း တေမႃးၸူႉတုမ်ၽွမ်ႉၽဵင်ႇၵၼ် ၼႂ်းလိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၵေႃႈမီးတင်းသတ်ႉထႃႇ ၸေႇတၼႃႇၸိူမ်း ၼႂ်းတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဝၼ်းလိူၼ် 10 မူၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈၵႂႃႇၽိတ်းပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူႈၵၢႆႇတႆႈ တႃႇတူဝ်ႁဝ်း တႃႇလုၵ်ႈလၢင်း တႃႇၼႃႈႁိူၼ်း တႃႇၼႃႈၵၢၼ်ႁဝ်း တႃႇတၢင်းမၢၵ်ႈမီးၸီးပွႆးယေးႁဝ်း တေလီသေဢွၼ်တၢင်းသေၵဝ်ႇၼေႃႈ။ ဢမ်ႇတူၵ်းတၢင်းယၢပ်ႇၵိၼ်း ဢမ်ႇတူၵ်းတၢင်းယၢပ်ႇၽိုတ်ႇ ဢမ်ႇမီးတၢင်းသုၵ်ႉသၵ်ႉယၢပ်ႇၵိၼ်း ဢမ်ႇမီးဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မႃးယႃႉတဝ်ႈၵဝ်ႉ တေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ပၢၼ်ၵူၼ်း ႁႂ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇ ႁႂ်ႈလႆႈယူႇလီမၢၵ်ႈမီးၵၼ် ယႃႇပေလႆႈၵၢတ်ႈလႆႈၵျႃႉ ဝၼ်းသွၵ်ႉၵျႃႇ တီႈ 29။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈၽႂ်ၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈဢမ်ႇလီ တီႈၸႃႉႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီ တီႈၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း ပႃႈဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းပႃး။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ် တေသုတ်ႉၶၢႆႉႁႃ ၼႃႈၵၢၼ်လဵဝ်ၵၼ် ၼႃႈႁိူၼ်းဝဵင်းလဵဝ် ပွၵ်ႉလဵဝ် ဝၢၼ်ႈလဵဝ်ၵၼ် ႁိူၼ်းလဵဝ်ၵၼ် တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးလွင်ႈမၼ်ႈၵႅၼ်ႇၵၼ်ၼႄႇ တေၼႃႈႁိူၼ်းၼႄႇ ၼႂ်းဝႃႇၸိူင်ႉၼႆ ယႃႇပေႁဵတ်း။ ၺႃးဝၼ်းၽီၵိၼ်ၵူၼ်းၵေႃႈ ယႃႇပေလႆႈႁဵတ်းလႃးလႃး။ ဢူဝ်း ၽႂ်လႂ်တေဢမ်ႇၼပ်ႉယမ် ဢမ်ႇၵူဝ်းၵႂၢႆႇ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ ပေႃးၶႂ်ႈပဵၼ်ႁၢင်ႈပဵၼ်မၢႆၵေႃႈ ဢမ်ႇလႆႈဝႃႈႁင်းၽႂ်လႂ်။ ၵၢၼ်တေၼႃႈႁိူၼ်းဝႃႈ ၵၢၼ်ပူၵ်းႁိူၼ်းဝႃႈ ၸႃႉၸိူဝ်းၼႆႉ ႁဝ်းဢမ်ႇၸႂ်ႈလႆႈဝႃႈ ယူႇၵိၼ်ၵၼ်ၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈလူး။ ၼၼ်ႉၼႃႇ ပေႃးဢဵၼ်ဢၢၼ်းတီႈတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈလႄႈမီးလၢၼ် တေႃႇပေႃးမီးၵေႃႉမီးမႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈႁဝ်းၵႂႃႇၼႃႈ လူဝ်ႇၼပ်ႉတွၵ်ႇတူၺ်းလိူၼ်လၢဝ် တိူင်ႇၵၢဝ်ႇတိူင်ႇပၢင်ႇ တေႃႇၽူႈတီႈမီးပိင်ႇၺႃႇၺၢၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ် လိူၼ်မႂ်ႇလိူၼ်လွင်ႈသေလႄႈ ၸင်ႇၵွႆႈတေၸႃႉႁဵတ်းႁႅၵ်ႈ ပဵၼ်ၽွၼ်းလီၽွၼ်းမျၢတ်ႈ တေႃႇၼၢမ်ႇၵၢမ်ႇၵဵဝ်ႇၸတႃႇ ယိင်းလႄႈၸၢႆး ၸၢႆးလႄႈယိင်း တႃႇတီႈတေၵူပ်ႉၵူႈ တႃႇတီႈတေလႆႈပူၵ်းႁိူၼ်းပူၵ်းယေး တႃႇတီႈတေလႆႈ ၶိုၼ်ႈယူႇႁိူၼ်းမႂ်ႇၵၼ် ယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မၼ်ႈၵိုမ်းၵႂႃႇၼႃႈ။ မိူၼ်ၼင်ႇသိုဝ်ႉလူတ်ႉလႃးၵႃးၶီႇၸႃႉၸိူဝ်းၼႆႉ ၵႃႈၶၼ်တၢၼ်ႇၽူမ်ႇ ၸႂ်ပဵၼ်မၢတ်ႈပဵၼ်မူးပဵၼ်ပေႉလူး။ သိုဝ်ႉမႃးယဝ်ႉ ဢမ်ႇၵျိူၵ်ႈတေဝိုဝ်းပႅတ်ႈ ထိုမ်ပႅတ်ႈ ဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းသိုဝ်ႉမႃးၵေႃႈ ၼပ်ႉတွၵ်ႇတူၺ်းႁႂ်ႈလီလီၶႃႈ။ သီၸွင်ႇမၼ်းထွၵ်ႈတေႃႇႁဝ်းၼႄႇ။ ဢူဝ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်းလႆႈဝၼ်းလီယဝ်ႉ။ ဢူဝ်း ၶိင်ႇၼႃႇလီႇၵွင်းမွင်း ယၢမ်းမၼ်းတေၶိင်ႇလႂ်လီ တေဢဝ်ၶဝ်ႈႁိူၼ်း လူဝ်ႇမေႃၼပ်ႉတွၵ်ႇၶႃႈ။ ပေႃးၵေႃႈမေႃၼပ်ႉတွၵ်ႇ ဢမ်ႇတွင်ႈထၢမ်ၽႂ်လႂ် ႁဵတ်းၵႃႈဝႃႈၵႃႈပဵၼ် တၢၼ်ႇလီၶိုၼ်ႈယႂ်ႇ ၶိုၼ်ႈမႃးယုပ်ႈယွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႈ သိုဝ်ႉလူတ်ႉလႃးၵႃးၶီႇမႃး တမ်ႈပႆႇတၼ်းလႆႈဝူင်ႈ ပေႃးလႆႈလူႉလႆႈသုမ်းယဝ်ႉၶႃႈ။ မွင်းၵေႃႈ သိုဝ်ႉမႃးယဝ်ႉၵေႃႈ ၺႃးၶွင်တူႉပိူၼ်ႈ ၸွမ်းတီႈၸွမ်းယွပ်း မိူၼ်ၼင်ႇဢဝ်ငိုၼ်းႁဝ်းၵႂႃႇသိုဝ်ႉ ဢဝ်ၽေးၶဵၼ်ၶဝ်ႈႁိူၼ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ မွင်းၵေႃႈ ၵေႃႈၺႃးမႃးလႄႈယူႇလူးၼေႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ထိုင်ယွမ်းဢဝ် ယွၼ်းဢဝ် တၢင်းတီႈမၼ်းပဵၼ်မင်ႇၵလႃႇ တႃႇလုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီ လႆႈၼပ်ႉယမ်ၵူဝ်းၵႂၢႆႇသေလႄႈ တၢင်းႁဵတ်းမႃးႁႃလႆႈ ပဵၼ်ၶွင်မူတ်းၶွင်သႂ် ၸႂ်ၼၼ်ႉ မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈႁူပ်ႉထူပ်းၺႃး ဢၼ်ဝႃႈၼၼ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈၵႂႃႇႁဵတ်းႁႂ်ႈၵူၼ်းတၢင်ႇၵေႃႉ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လႆႈတူၵ်းတၢင်းယၢပ်ႇၸႃႉ ၶီၸႂ်ၵွပ်ႈပိူဝ်ႈႁဝ်း ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈယိပ်းမိုဝ်း ယိုၼ်ႈသူင်ႇပၼ် ၵူႈမိူဝ်ႈၵူႈဝၼ်းၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ လွင်ႈၵူၼ်းႁႂ်ႈငိူင်ႉဝေႈ ၼႂ်းဝၼ်းမိူဝ်ႈၼႆႉၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉတႄႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပဵၼ်ဝၼ်းႁွင်ႈပိုၼ်ႉပႃး တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇၶႃႈ မိူဝ်ႈၼႆႉ။ ၶိင်ႇၼႃႇလီႇၵွင်မူင်း ယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပႃႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇသိုဝ်ႉၶၢႆတီႈလိၼ် တၢင်းႁိူဝ်ႈႁိူင်းပိူင်းသႂ် ၽႃႇတီႇသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈပႃး ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်ႈၶွင်ႁဝ်း ၼႂ်းဝၼ်းမိူဝ်ႈၼႆႉဢေႃႈ။ လွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇ ၼႂ်းလိၼ်ထူဝ်ႇလိၼ်ၶိင် ဢႃႇလူး လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်း တေလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေၸႃႉတေႃႇပီႇၸေး ၶဝ်ႈႁိူၼ်းၶဝ်ႈယေးလႄႈ သိုဝ်ႉသတ်းလဵင်ႉ တေၸႃႉသတ်းလဵင်ႉ ၶဝ်ႈၶွၵ်ႈၶဝ်ႈလဝ်ႈ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး သတ်းလဵင်ႉၵေႃႈပဵၼ်ပီႇၸေးႁဝ်းလူး ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတရေႇ ယေႃးၵႃႇတေဢမ်ႇလႆႈမႃးၸမ် ပဵၼ်ၽွၼ်းလီၼႃႇၶႃႈ။ ၵူၼ်းဢမျႃးတင်းၼမ် ၸိူဝ်းၸႃႉဝႃႇသၼႃႇပိူၵ်ႇ ဝႃႇသၼႃႇပိူၼ်ႈထိုၵ်ႇ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ တႆႈမႃးတႃႇသေႇ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင်ၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ လႆႈၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉၸႂ်ႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မႅတ်ႉတႃႇယႂ်ႇ တႃႇတီႈတေလႆႈပၢင်းၶိုၼ်းၵူဝ်းၵႂၢႆႇ ၼႂ်းဝၼ်းလိူၼ် 10 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 29 ၽူႈလႂ်ၸဝ်ႈလႂ်ၵေႃႉလႂ် လႆႈၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႂၢႆႇ ၵိုၵ်းႁိူၼ်းၵိုၵ်းယေး ၵိုၵ်းလူတ်ႉလႃးၵႃးၶီႇ ဝႆႉၵိုၵ်းၼိူဝ်ႉၵိုၵ်းတူဝ် တႃႇႁဝ်းတေၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၸႃႉၸိူဝ်းၼႆႉ တၢင်းသူးတွင်းတိူင်ႇ ၼင်ႇႁိုဝ်တေလႆႈၸဵဝ်းဢွင်ႇ ၵုင်ႇၵူၼ်းမုၼ်ငဝ်း တၢင်းမဵတ်ႉတႃႇတြႃးပႃႇရမီႇၶူးဝႃး တေလႆႈထွင်ႇပိုင်ႈပၼ်ႁဝ်းၶႃႈ။ ယႃႇပေလိုမ်းၶႃႈ ပၢင်းၶိုၼ်းၵူဝ်းၵႂၢႆႇ ၼႂ်းဝၼ်းလိူၼ် 10 မူၼ်းသေလႄႈ ပီႈၼွင်ႉႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇၸွမ်းၶႃႈႁဝ်းထႅင်ႈ ၵူႈပီပီဢႃႈၶႃႈ။ ပီႈၼွင်ႉႁဝ်းၶႃႈ ၽူႈလႂ်ၸဝ်ႈလႂ် လႆႈပုၵ်ႈၸေႃႇ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ႁႂ်ႈပၢင်းၶိုၼ်းၵူဝ်းၵႂၢႆႇ ၼႂ်းလိူၼ် 10 မူၼ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉ သၼ်ပႃႇတွင်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၵျွင်းဝတ်ႉၽြႃးသီၸွမ်တွင်ႉ ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ယူႇတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး တီႈဢဝ်တၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈမႄႈတႅင်ၶႃႈ။ ပီႈၼွင်ႉႁဝ်းၶႃႈ ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆးသဵင် ၶိုၼ်ႈသုင်သုင် တီႈၼၼ်ႈၼႃႇ ပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင်ႉ ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ မိူဝ်ႈၼႆႉၵေႃႈ ၵႂႃႇပုၵ်ႈၸေႃႇၵၼ်မႃးဝႆႉယဝ်ႉ တင်းၼမ် ၵူမ်ႈတၼ်းၶိုတ်းပိူၼ်ႈ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ် 10 မူၼ်းၼၼ်ႉ ပီႈၼွင်ႉၶႄႇ ပိူၼ်ႈၵေႃႈတေတႆႈၵၼ်တင်းၼမ် ပီႈၼွင်ႉထႆး ပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းယူၼ်း ပလွင် ပဢူဝ်း ပီႈၼွင်ႉၵလႃး ပိူၼ်ႈတႆႈၵၼ်တင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ် ၵူမ်ႈတၼ်းၶိုတ်းပိူၼ်ႈၼႆလႄႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် မိူဝ်ႈၼႆႉၵေႃႈ ပုၵ်ႈၸေႃႇၵၼ်မႃးဝႆႉတင်းၼမ် ၸိူဝ်းၸႃႉၵႂႃႇယွမ်းတၼ်းၶိုတ်းၵေႃႈ ယႃႇပေၸႂ်လဵၵ်ႉၼေႃႈ။ ၵႂႃႇပုၵ်ႈၸေႃႇၵၼ်တီႈၼမ်ႉမေႃႈသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼမ်ႉၵမ်ႇၵဵဝ်ႇၸတႃႇၵူၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၼႄႇ ၸႃႉၸိူဝ်းၼႆႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼမ်ႉၵမ်ႇၵဵဝ်ႇၸတႃႇ တၵ်းတေလႆႈပႅၵ်ႇပိူင်ႈၵၼ် ပႅၵ်ႇသမ်ႉဝႃႈပိူင်ႈၵၼ် ပဵၼ်ပီ ပဵၼ်လိူၼ် ပဵၼ်ဝူင်ႈ ပဵၼ်ဝၼ်း ပဵၼ်ၼႃႇလီႇ ပဵၼ်မိၼိတ်ႉၵေႃႈယဝ်ႉ ၼမ်ႉၵမ်ႇၵဵဝ်ႇၸတႃႇ ပၢၼ်ပဵၼ်ၵူၼ်း တၵ်းတေလႆႈပႅၵ်ႇပိူင်ႈၵၼ် မိူၼ်ၼင်ႇၵူၼ်းၵိူတ်ႇလုၵ်ႈၼႆႉ ပႅၵ်ႇသမ်ႉဝႃႈ ၵိူတ်ႇၶိင်ႇလဵဝ်ၵၼ် ၶၢဝ်းလဵဝ်ၵၼ် ၼမ်ႉၵမ်ႇၵဵဝ်ႇၸတႃႇ ဝႃႇသၼႃႇၵေႃႈမိူၼ်ၵၼ် ၵေႃႉၼိုင်ႈၵိူတ်ႇမႃးလႆႈပဵၼ်ၵူၼ်းၽၢၼ် ၵေႃႉၼိုင်ႈၵိူတ်ႇမႃးလႆႈပဵၼ်ၵူၼ်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ မီးဢႃႇၼႃႇ မီးငိုၼ်းၶမ်း ပိတ်ႉၸေးၼမ်လိူင်ႇၵေႃႈမီး လုၵ်ႈၽႃၽႄတမ်ႉမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵိူတ်ႇဢွၵ်ႇမႄႈလဵဝ်ၵၼ် တူင်ႇသိၼ်းလဵဝ်ၵၼ် ၵူၺ်းၼႃႇဝႃႈ ၶိင်ႇၼႃႇလီႇမွင်းယၢမ်း တီႈပိူၼ်ႈၶိတ်းတူၵ်းၽၢၵ်ႇ တီႈပိူၼ်ႈၵိူတ်ႇဢွၵ်ႇတွင်ႉမႄႈမႃး မၼ်းမိူၼ်ၵၼ်ၶႃႈ။ ပီႈဢၢႆႈပီႈၼၢင်း ပိူၼ်ႈတူၵ်းယၢပ်ႇတူၵ်းၽၢၼ် ၼွင်ႉယိင်းၼွင်ႉၸၢႆး လႆႈမႃးပဵၼ်ၶိင်းသထေး ၼၢႆးသထေး မီးၼႃႈႁိူၼ်းတႃယေး မီးလုၵ်ႈမီးလၢင်းထႅင်ႈ မွင်ၵေႃႉၵိူတ်ႇဢွၵ်ႇတွင်ႉမႄႈမႃး ဢလူဝ်းလူဝ်းလူဝ်း ၶႂ်ႈလႆႈမီးၼႃႈႁိူၼ်းတႃယေးၵေႃႈ ဢမ်ႇမီးမိူၼ်ၼင်ႇပိူၼ်ႈ၊ ၶႂ်ႈမီးၵိၼ်မီးယမ်ႉ မၢၵ်ႈမီးမိူၼ်ၼင်ႇပိူၼ်ႈၵေႃႈ ဢမ်ႇလႆႈ။ ၵွပ်ႈဢီႈသင် ၵုသူဝ်ႇၽွၼ်းလီၼၼ်ႉ ဢမ်ႇလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ပဵၼ်ၵူၼ်း ႁဵတ်းႁႂ်ႈၸၢတ်ႈဢွၼ်လႄႈပၢၼ်ၼႆႉ လႆႈမႃးတူၵ်းတၢင်းယၢပ်ႇၵိၼ်။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ၵၢၼ်လီၵွင်မူးၵုသူဝ်ႇ မိူဝ်ႈႁဝ်းတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇဝႃႈႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ၸေႇတၼႃႇၼၼ်ႉ ႁႂ်ႈမၼ်းမူၼ်ႈသႂ် ၸႂ်ၼၼ်ႉ ႁႂ်ႈမၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇၼၼ်ႉ ႁႂ်ႈသူးတွင်းဢဝ် တီႈမၼ်းပဵၼ်သဵတ်ႈၸႃႇတြႃး တၢင်းၵဵဝ်ႇၸႃႇႁဝ်းၼၼ်ႉ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီႁင်းၽႂ်သေလႄႈ ၶတ်းၸႂ်ၶတ်းသီ သုၵ်ႈလၢင်ႉသူၺ်ႇပႅတ်ႈ လွင်ႈမၼေႃးၵၢမ်ႇႁဝ်း ႁႂ်ႈမၼ်းမူတ်းမၼ်းသႂ်သေလႄႈ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီ ပီတၢင်းပီတၢင်းၶီၼၼ်ႉ ယႃႇပေလႆႈႁဵတ်းႁင်းၽႂ်သေလႄႈ ၸႂ်ႁဝ်းပေႃးမၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇၺႃးယဝ်ႉၼႆၵေႃႈ ပၢၼ်ၵူၼ်းၵုသူဝ်ႇလႄႈဢၵုသူဝ်ႇ ၵုသူဝ်ႇတေၼမ်သေဢၵုသူဝ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ငိုၼ်းၶမ်းပိတ်ႉၸေး ၸႂ်ႉလႆႈၼႂ်းပၢၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈ ဢမ်ႇဝႃႈပဵၼ်ၵူၼ်းလႄႈပဵၼ်ၽီ ၽွၼ်းလီၵုသူဝ်ႇၼမ်ၵေႃႈ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်ၼေႃႈ။ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းမႄႈထဝ်ႈၸၼ် တီႈႁိူၼ်းမႄႈထဝ်ႈၸၼ် တီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတႃႇပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇၵူၼ်းဝၢၼ်ႈတၼင်းၼူၺ်ႇၼႆႉၼေႃႈ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉထူင် ပႅၵ်ႉတိုၵ်းပႅၵ်ႉၸႃႉၸိူဝ်းၼႆႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈလႄႈသွမ်ႇၼုမ်ႇ။ ၵူၺ်းၼႃႇ လွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီလႅင်။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးထူင် ပႅၵ်ႉတိုၵ်းပႅၵ်ႉၼႂ်းထူင်ၼႂ်းထွင် တေႁွမ်ပွင် ပိၵ်ႉၸေးငိုၼ်းၶမ်း ၼမ်လိူင်ႇလၢႆ။ ၵူၼ်းတၼင်းၼူၺ်ႇ လႄႉၵၼ်သုင်းသွင်ႇ ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ဢမ်ႇၽေး ဢမ်ႇသိူင်ႇၵိၼ်သိမ်းၵိၼ် မီးသင်ၵေႃႈ ၽေပၼ်ပၼ်ၵိၼ်ၵၼ်ၼုင်ႈ ၼၼ်ႉပိူၼ်ႈႁွင်ႉဝႃႈ မီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်။ ၵူၼ်းတၼင်းၼူၺ်ႇၵေႃႈ လႄႉၵၼ်သုင်းသွင်ႇ ၸႂ်ႉသီၶဵဝ် သီမူၼ်ႇထဝ်ႈ သီမူၼ်ႇၼုမ်ႇ သီၶမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ဝၼ်းဢၢင်ႇၵႃး ၵူၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပိူၼ်ႈပွင်ႇၸႂ်လီၶႃႈ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး လႆႈ 5 ပီပၢႆယဝ်ႉ။ မိူဝ်ႈလဵဝ် ပိူၼ်ႈပုၵ်ႈၸေႃႇၵၼ်တီႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵိင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တေမီးတင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပဵၵ်ႉၵႃႇရီႇ ၶဝ်ႈၵႂႃႇၼႂ်းသႅင်ႇၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈဝဵင်းပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူးဢေႃႈ။ ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ၊ ပီႈၼွင်ႉၵွင်းလူမ်း ဝၢၼ်ႈမႁႃထၢတ်ႈ၊ ပီႈၼွင်ႉတၢင်းသႅၼ်ႁႆ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႄႈ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႉၶူၼ်ႁူဝ်ၼၼ်ႉၶႃႈ။ ယူႇႁိမ်းၵၼ်ၼၼ်ႉၵမ်းလဵဝ် တွင်ႈထၢမ်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေလႆႈၼုင်ႈၶူဝ်းလဵင်းသီလႅင်၊ ႁႂ်ႈၼုင်ႈၶူဝ်းလဵင်းသီလိူင် သီၶဵဝ် သီပိူၵ်ႇမၢၵ်ႇၸွၵ်းဝႃႈ သွမ်ႇထဝ်ႈသွမ်ႇၼုမ်ႇမႃး ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်သေလႄႈ ၼွၼ်းလူင်းတီႈၼွၼ်းႁေဢိတ်းၼိုင်ႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ။ ၸိူဝ်းၸႃႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလႆႈၵမ် ၼပ်ႉယမ်လီမႃးလႄႈ မိူဝ်ႈလဵဝ်လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး မီးႁိူၼ်းမီးယေး တီႈယူႇတီႈၵိၼ်တီႈသဝ်း မီးတီႈသေႇႁူဝ်ၼွၼ်းယဝ်ႉ ၼႃႈၵၢၼ်ၶိုၼ်ႈယႂ်ႇမၼ်ႈၵိုမ်း လုၵ်ႈလၢင်းဝႃႈငၢႆႈထွမ်ႇၵႂၢမ်းယဝ်ႉ ၸူမ်းၸွမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၵေႃႈလႆႈဢဝ်ၸၢတ်ႈသႅင်းတႆး လေႃႇမူၼ်ႈတူၼ်ႈၸႂ်ပၼ်။ မိူဝ်ႈၼႆႉၵေႃႈပဵၼ်ပီႈၼွင်ႉတၢင်းလွႆလႅမ်ၼေႃႈ ပီႈၼွင်ႉတၢင်းၼွင်တဝ်ႈၶႃႈ ထွမ်ႇငိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်း ၵူႈတီႈၵူႈတၢင်း တီႈလႆႈသျႄးပၼ် ထွမ်ႇငိၼ်းၸွမ်းၵၼ် ပိုၼ်ၽႄႈ ပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၼေႃႈ။ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းသၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းမိူဝ်းဝႆႈပၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈႁိူၼ်းသႅင် ပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆးၼေႃႈ ပၵေႃႇလမ် ပၵေႃႇတႆးယႂ်ႇႁဝ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉတီႈလဵဝ်ၵူၺ်းၶႃႈ။ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ဝၢၼ်ႈလၢႆႈတႃႈလေႃႉ ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ၶွင်ဝၢၼ်ႈလၢႆႈတႃႈလေႃႉသေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးယူႇၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ မႄႈလဵင်ႉလွႆဝႃးဝီး ပေႃႈလဵင်ႉတၢင်းလွႆၸၢင်ႉ တႆးဢဝ်ၸုၵ်ႈဢဝ်လၢပ်ႈ ယွၼ်းၸုၵ်ႈယွၼ်းလၢပ်ႈ လႆႈဝၼ်းလႂ်ပေႃႈၸေးလေး လႆႈဝၼ်းၸၼေႇ ဝၼ်းသဝ် တီႈ 30 ၼၼ်ႉၼေႃႈ။ လွင်ႈၸုၵ်ႈလွင်ႈလၢပ်ႈ ပီႈၼွင်ႉႁဝ်းၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ်မူၼ်း ၶိူဝ်းတႆးႁဝ်း ၸိူဝ်ႉၶိူဝ်းတႆးႁဝ်း ဢမ်ႇၸႂ်ႈဝႃႈ မီးၸိူဝ်ႉၶိူဝ်းတႆးမဵဝ်းလဵဝ်ၶႃႈ ၵူၼ်းၶႄႇ ၵူၼ်းၵလႃး ၸႃႉၸိူဝ်းၼႆႉ ပီႈၼွင်ႉပလွင် ပဢူဝ်း ပီႈၼွင်ႉယၢင်း ယၢင်းလႅင် ယၢင်းလမ် ယၢင်းၽိူၵ်ႇ ပိူၼ်ႈၼပ်ႉယမ်လိူၼ်မႂ်ႇလိူၼ်လွင်ႈ မိူၼ်ၼင်ႇႁဝ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 တေပဵၼ်လိူၼ် 10 မႂ်ႇၶိုၼ်ႈ 15 ၶမ်ႈ လိူၼ် 10 မူၼ်း ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ လၢဝ်ဝီးတဵင်ႇ လၢဝ်ဝီးၵေႃႈ ပွင်ႇဝႃႈ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လၢဝ်တင်းၸဵတ်းလုၵ်ႈဝၼ်း တေမႃးၸူႉတုမ်ၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ပဵၼ်ၽွၼ်းလီတေႃႇၵေႃႉ တီႈလႆႈၼပ်ႉယမ်ၵူဝ်းၵွႆႇ သူးတွင်းတိူင်ႇထိုင်လိူၼ် ၵၢဝ်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ တေပဵၼ်ၽွၼ်းလီတေႃႇၵူၼ်းၵူႈၵေႃႉၵေႃႉ ၵေႃႉလႆႈၵူဝ်းၵွႆႇတႆႈ ၵေႃႉလႆႈၵျၢင်ႉ ၵေႃႉလႆႈၵမ် ၵေႃႉလႆႈၼပ်ႉယမ် သူးတွင်းတိူင်ႇ ႁူပ်ႉထူပ်းၺႃး ၼႂ်းလိူၼ် 10 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 လုၵ်ႈလၢင်းလုၵ်ႈလၢၼ် ပိင်ႇၺႃႇထိုင်ၼႃႇၼႄႇ ပဵၼ်ၵူၼ်းတိုဝ်ႉၵူၼ်းတၼ် ဝႃႈယၢၵ်ႈဝႃႈယၢပ်ႇၼႃႇၼႄႇ ဢမ်ႇမီးတၢင်းႁိူင်းပိူင်းသႂ်ၼႄႇ ၸႃႉၸိူဝ်းၼႆႉ မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ၶိုၼ်ႈယႂ်ႇယဝ်ႉၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ မီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇယူႇယဝ်ႉ ၼင်ႇႁိုဝ် ဝႃႇသၼႃႇၵုသူဝ်ႇၽွၼ်းလီ တေႁိူင်းပိူင်းသႂ် ဝႃႇသၼႃႇထိုၵ်ႈၵုသူဝ်ႇ ထိုင်ပႃႇရမီႇႁိူင်း ဝႃႇသၼႃႇလႆႈဢုပ်ႉပိူင်ႇဝၢၼ်ႈမိူင်း ဝႃႇသၼႃႇလႆႈဢုပ်ႉပိူင်ႇၼႃႈႁိူၼ်း ဝႃႇသၼႃႇလႆႈ ၸၢမ်ႇၸေႈၸိမ်ႇ ငိုၼ်းၶမ်းပိတ်ႉၸေး တၢင်းယူႇလီ မၢၵ်ႈမီးၼမ်လိူင်ႇ သူးတွင်းတိူင်ႇ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 10 မူၼ်း ၼိုင်ႈပီၼိုင်ႈပွၵ်ႈ ၽွင်းယၢမ်း လၢဝ်တင်းၸဵတ်းလုၵ်ႈဝၼ်း မႃးၸူႉတုမ်ၵၼ် ပဵၼ်ၽွၼ်းလီၼႃႇ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵၢတ်ႈၵျႃႉ ဢမ်ႇတၼ်းလႆႈတႆႈ ပဵၼ်ဢၼ်လီသေလၢႆ တၢင်းတႅၼ်းၼႃႇ။ မၢင်ၵေႃႉ မၼ်းပဵၼ်ၼင်ႇၼႆလူး မီးငိုၼ်းပေႃးၸေးလေး မီးၶၢဝ်းယၢမ်းပေႃးၸေးလေး လီဢၢႆပိူၼ်ႈပေႃးၸေးလေး ၸႂ်ႈၶႃႈလႃႈၼေႃႈ။ ပေႃးႁဝ်းပဵၼ်ၶေႃႈၵွပ်ႇယူႇၼင်ႇၼၼ် ဢၢင်ႈယူႇၼင်ႇၼၼ် ၵေႃႈတေပဵၼ်ယူႇၼင်ႇၼၼ်ၼႃႇ။ ႁဝ်းၵေႃႈဢမ်ႇလႆႈမူၼ်ႉမႄး ပၢၼ်ပဵၼ်ၵူၼ်းႁဝ်း ပေႃးႁၼ်ပိူၼ်ႈမၢၵ်ႈမီးလီပဵၼ် ပိူၼ်ႈၵႂႃႇမိူင်းထႆးလႆႈ 2 ပီၼေႃႈ ၶမ်းပိူၼ်ႈလႆႈပဵၼ် 10 ၵျၢပ်ႈ ႁဵတ်းၵႂႃႇႁဵတ်းမႃး ၵႃးၵေႃႈလႆႈပဵၼ်သွင်လမ်း ၸိူင်ႉၼင်ႇၼၼ်ၵေႃႈ ဢမ်ႇလီၶွႆပိူၼ်ႈၼေႃႈ။ ပိူၼ်ႈမူၼ်ႉမႄး မိူဝ်ႈပိူၼ်ႈႁဵတ်း ဢမ်ႇႁဵတ်းမိူၼ်ၼင်ႇပိူၼ်ႈ ၵမ်းလိုၼ်းသုတ်းမႃးၵေႃႈ ၶွႆပိူၼ်ႈ ၼႄးပိူၼ်ႈ ၸႃႉၸိူဝ်းၼႆႉ မၼ်းၵေႃႈတေလႆႈမီးလူး ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇၶွင်ၵူၼ်းၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း မီးၶၢဝ်းတၢင်းလီ မႃးႁွတ်ႈမႃးၽႅဝ်ယဝ်ႉ ယႃႇပေႁႂ်ႈမၼ်းလုတ်းပႅတ်ႈ ယႃႇပေႁႂ်ႈမၼ်းၶိတ်ႇတူၵ်းႁူင်ပႅတ်ႈ ယႃႇပေႁႂ်ႈၶိင်ႇၼႃႇလီႇၵွင်းမွင်းယၢမ်း သုမ်းၵႂႃႇပႅတ်ႈလၢႆလၢႆၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ႁႂ်ႈလႆႈၼပ်ႉယမ်ၵူဝ်းၵွႆႇတႆႈၵၼ် ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယႃႉ လေႃးၵုတ်ႉတရႃႉၵေႃႈယဝ်ႉ ႁဝ်းတေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းၽိူင်းသႂ် ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ်ႁဝ်းယဝ်ႉ။ တၢင်းႁဵတ်းမႃးယူႇၵႂႃႇၵိၼ်ၵႂႃႇ မၼ်းတေငၢႆႈၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသူၺ်ဝႃႇ လွႆဝႃႇဝီး လွႆၸၢင်ႉ ပိူၼ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉၵၼ်လႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႉဢွၼ်ႇဢွၼ်ႇၼေႃႈ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ ယူႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ။ ပီႈၼွင်ႉတၢင်းဝဵင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇလႆႈတီႈလဵဝ် တီႈသႅင်ၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး တီႈလႆႈတွင်ႈထၢမ်ၵၼ်မႃး မွင်းၵေႃႈၵႂၢမ်းတၼ်းၶိုတ်းပိူၼ်ႈၼေႃႈ။ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းဢေႃႈ တေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼႂ်းဝဵင်းၶုၼ်ယူမ်း မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ဢေႃႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 25 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 10 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ဝၼ်းမိူဝ်ႈၽုၵ်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတီႈတေတႆႈၾႆး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈ လႆႈတင်းၵၢင်ၼႂ်လႄႈၵၢင်ၶမ်ႈ။ တၢင်းတီႈဢမ်ႇလီ မိူဝ်ႈၽုၵ်ႈ ၶိတ်ႉတူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈ မိူဝ်ႈၽုၵ်ႈဢေႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်ဝႆႉ မၼ်းယူႇၼႂ်းဝႃႇပႃး ဢမ်ႇလီႁဵတ်းၼေႃႈ။ ပဵၼ်ဝၼ်းၽီၵိၼ်ၽီၶႃႈ ဢမ်ႇလီႁဵတ်းပွႆး ဢမင်ႇၵလႃႇ တြႃးမႃႇသႃႇ ပၢင်သွမ်းၽင်ၽီၽဝ်ၽီ ငိူင်ႉဝႄႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ လွင်ႈၼႆႉ ဝၼ်းမိူဝ်ႈၽုၵ်ႈ။ ၵူၺ်းၼႃႇဝႃႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢလူဝ်းလူဝ်း ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီၼႃႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ သိုဝ်ႈသတ်းမႃးလဵင်ႉလႆႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တေဢဝ်ၶဝ်ႈၶွၵ်ႈၶဝ်ႈလဝ်ႈ လီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 23 ၸိုဝ်ႈဝႃႈ တေသၼ်ထိယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆၶူဝ်း ၵုၼ်ႇလွင်းႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် မုၼ်ၽွင် သၼပ်ႉၶႃး ၼမ်ႉႁွမ် ဢလူဝ်းလူဝ်း ၶႅမ်ႉၼႃႇ ပဵၼ်ဝၼ်းႁူဝ်ဢွၵ်ႇပႃး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး သူးတွင်းတိူင်ႇၼေႃႈ။ ၼင်ႇႁိုဝ်တၢင်းမၢၵ်ႈမီးႁဝ်း တေလႆႈၶႂၢၵ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ဝႃႇသၼႃႇလႆႈ ဢုပ်ႉပိူင်ႇလႆႈၸၢမ်ႇ ငိုၼ်းၶမ်းပိတ်ႉၸေးၼမ်လိူင်ႇ တႆႈမိူဝ်ႈၽုၵ်ႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ်လႆႈမိူဝ်ႈၽုၵ်ႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်းလႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၼေႃႈ။ ၶိင်ႇၼႃႇလီမွင်း ၵွင်းလီၼႃႇ ၵေႃႈပဵၼ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ်။ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး လႆႈသွင်ၶိင်ႇ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈ ထႅင်ႈၼိုင်ႈတီႈၼေႃႈ။ မိူဝ်ႈၽုၵ်ႈ တီႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇဢေႃႈ ၽုၺ်ႇၵူႈမိူဝ်ႈၵူႈဝၼ်း တႄႇဢဝ် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ၽူၼ်ၸမ်တေႁိူတ်ႇ ၶၢဝ်းၵတ်းၸမ်တေမႃးၼႆလႄႈ ၵၢင်ဝၼ်းတေပွတ်းသေၵၢင်ၶိုၼ်း ၵၢင်ၶိုၼ်းတေယၢဝ်းသေၵၢင်ဝၼ်း။ ပေႃးၸိူင်ႉၼင်ႇၼၼ် ၵူၼ်းထဝ်ႈတီႈပိူၼ်ႈပႂ်ႉသႅင် ပိူၼ်ႈၵေႃႈၵႆႉပွၵ်ႈႁိူၼ်းၸဝ်ႈဢိတ်းၼိုင်ႈၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇဢွၼ်တၢင်း 5 မူင်းၼေႃႈ။ ယႃႇပေပူၼ်ႉ 5 မူင်း တီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉၵျွင်းၵၢင်တူင်ႈ တၵႃႇၵျွင်းၵၢင်တူင်ႈ မိူင်းၼၢႆး ပီႈၼွင်ႉမိူင်းၼၢႆး ၼမ်ႉၸၢင် ပီႈၼွင်ႉတၢင်းမွၵ်ႇမႆႇ ၸႃႉၸိူဝ်းၼႆႉၼေႃႈ လွႆလႅမ်ပၢင်လူင် ၵႂႃႇပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၶႃႈ ၵႂႃႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇ ဢၼ်ၼႆႉတၢင်းမိူင်းတႆးၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ပုၵ်ႈၸေႃႇၶွင်တႄႉတႄႉမႃး တႆးဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႇမျွၵ်ႉပၼ်တၢင်းယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇသေလႄႈ ဝႃႇသၼႃႇ ၵုသူဝ်ႇ ၽွၼ်းလီ ပႃႇရမီႇၼၼ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇတၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။